မႂ်ႇသုင်ၶႃႈ ၼႂ်းလၢႆးၵၢၼ်ဢွၼ်ၵိၼ်လႄႈၼေႃႈ တေပႃးပီႈၼွင်ႉၶဝ်ၵႂႃႇလႄႇဢႅဝ်ႇတူၺ်း လွၵ်းလၢႆးတွၼ်ႈတႃႇႁဵတ်းတၢင်းၵိၼ်ၼႆႉၼေႃႈ။ ဢေႃႈၶႃႈ တေပဵၼ်တၢင်းၵိၼ်သင်ၼၼ်ႉၼႆႉၵေႃႈ ၸွမ်းမႃးၼႆႉၼေႃႈ။ ဢေႃႈၶႃႈ။ ၼႂ်းၼူတ်ႈၼႃႇ ဢၼ်ၼႆႉၼူတ်ႈၼႃႇ ၼူတ်ႈႁႂ်ႈမၼ်း ဢဝ်ၵႂႃႇႁႂ်ႈမၼ်းၼဵၼ်ၶႃႈ။ ဢဝ်သႂ်ႇၶႃႈ သႂ်ႇၶႃႈ ဢၼ်ၼႆႉသႂ်ႇၽၵ်းၵၢတ်ႇလုင်း သႂ်ႇၽၵ်းၵၢတ်ႇလုင်း သႂ်ႇၼိူဝ်ႉမူ လႄႈၵေႃႈသႂ်ႇဢႃႇလူးၶႃႈ။ ဢဝ်မႃးႁႂ်ႈသင်ဢၼ်ၼၼ်ႉ လၢတ်ႈၵိၼ် လၢတ်ႈၵိၼ်။ ဢူဝ်ႈ ၶႆႇၶူဝ်းၼႃႇ သႂ်ႇၼမ်ႉၼေႃႈၼႃႇ ၵိၼ်ၵႂႃႇဝႆႉၼမ်ၼေႃႈ။ လၢတ်ႈၵိၼ် လၢတ်ႈၵိၼ် ဝၢၼ်။ မၼ်းမီးဝႆႉ ၵမ်ႈၽွင်ႈမၼ်းၼႆႉ ပွႆးႁႃပဵၼ်ၶွင်တွၼ်ႈႁႃပဵၼ် ဢူဝ်ႈ လႆႈပၢင်ၵုမ်ပွင် ပဵၼ်ႁဵတ်းႁၢင်ႈႁူဝ်ၼႃႇ ၵေႃႈလႆႈပဵၼ်ႁွင်ႈႁူဝ် ပဵၼ်ၽၵ်းၵၢၼ်ၶွင်ၵိၼ်လႄႈ ၵိၼ်လႄႈၼႆႉ ၶွင်ၵိၼ်လႄႈၼႆႉ ပၢၼ်ၾႆးၾႃႉ။ ၶွင်ၵိၼ်လႄႈၶွင်ၵိၼ်လႄႈၶွင် ၽွမ်ႉမႄႈၶွင်ၼွင်ႉ ပၢႆႇသႂ်ႇၼႃႈတေႁဵတ်း ဝၼ်းၵိူတ်ႇ ဢႅင်ႇ ပဵၼ်ထႅင်ႈဝၼ်းၼႃႇ။ ဢူဝ်ႈ ပဵၼ်ၵူၼ်းထႅင်ႈဝၼ်း ဢႅင်ႇဢႃႈ မၼ်းၵေႃႈ ဢေႃႈ မႂ်ႇၶႃႈ။ ဢၼ်ၼၼ်ႉ တီႈဢၼ်ၶူဝ်းမႃးၵၼ်ၼေႃႈ။ ဢၼ်ၼၼ်ႉၵေႃႈ ဝၢၼ် ဝၢၼ်ၶႃႈ။ တႄႉမၼ်းၵေႃႈ ဝၢၼ်ၵူႈဢၼ်လႄႈ။ ၸိမ်ႇ ဢလူဝ်း တေၸိမ်ႇၵၼ်။ ၼွင်ႉဝၢၼ်ႁႃႉ ဝႃႈ ဢလူဝ်းဝၢၼ်။ ဢေႃႈ ဢလူဝ်းဝၢၼ်။ ဝၢၼ်။ ယင်းၵေႃႈဝၢၼ်ဢႃႈ ယင်းတေထဵဝ်ႁႃႉ။ သွင်မဵဝ်းၼႆႉ ဢၼ်ၼႆႉ ၽၵ်းၵၢတ်ႇလူင်းၵပ်းယင်းၵေႃႈ ၽၵ်းၵၢတ်ႇလူင်း ဢလူဝ်း ဢၼ်ၼႆႉ ၼိူဝ်ႉလူင်း။ ၶႃႈ တူၺ်းဝီႇတီႇဢူဝ်ႇ ၸူပ်းယဝ်ႉၵႂႃႇၼႆၵေႃႈ ယႃႇလိုမ်း တဵၵ်းလၢႆႉ တဵၵ်းသျႄးပၼ်ၶႃႈဢိတ်းၼိုင်ႈၼေႃႈ။ ယွၼ်ႉဝႃႈ ၶႃႈတေလႆႈမီးဢဵၼ်ႁႅင်းႁဵတ်းတေႃႇၵႂႃႇၼႆၼေႃႈ။ သင်ၸိူဝ်ႉဝႃႈ ပွၵ်ႈၼႃႈ ဝၼ်းလႂ်မႃးၼႆၼေႃႈ သင်ဝႃႈမီးတိုဝ်ႉတၢင်းၼႆၵေႃႈ တေဢွၼ်ပီႈၼွင်ႉၶဝ်ၵႂႃႇလႄႇတီႈလႂ် ၼၼ်ႉၵေႃႈ ၵႂႃႇဢႅဝ်ႇ ၵႂႃႇၵိၼ်တီႈလႂ်ၼၼ်ႉၼႆၵေႃႈ ပႂ်ႉမုင်ႈမွင်းယဝ်ႉၵေႃႈ ပႂ်ႉလွမ်တူၺ်းၵၼ်ၼေႃႈ ၼႂ်းၶျွင်ႈ ဢွၼ်ၵိၼ်ဢွၼ်လႄႇၼႆႉၼေႃႈ။ ဢေႃႈၶႃႈ တေမီးၶၢဝ်ႇ တႄႇဝၼ်းၼႆႉ မႂ်ႇသုင်ၶႃႈ။